မွၵ်ႇၵွၼ်ႇတေမႃးၶႆႈၼႄ သိုၵ်းပိုၼ်းႁိူၼ်းလင်ၼႆႉ ယွၼ်ႉသင်လႆႈၶႂ်ႈၶၢႆၼႆၶႃႈ။ ယွၼ်ႉပိူဝ်ႈဝႃႈ မီးပီႈၼွင်ႉၶဝ်သူၼ်ၸႂ်ၶႃႈၼေႃႈ၊ ပေႃးဝႃႈ မွၵ်ႇၵွၼ်ႇၶဝ်မႃးတၢင်ႇၶၢႆလွၵ်းလိၼ် ဢမ်ႇဝႃႈႁိူၼ်း ဢမ်ႇဝႃႈ ယွၼ်ႉသင်လႄႈ ၸဝ်ႈႁိူၼ်းၶႂ်ႈၶၢႆလႃႇ ႁိူၼ်းၶႅမ်ႉပေႃးၼႆ ပၢႆႈသိုၵ်းပၢႆႈသိူဝ်ႁႃႉ ၸိူင်ႉၼႆၶႃႈၼေႃႈ။ ယွၼ်ႉသင်လႄႈ ၸဝ်ႈႁိူၼ်းၶႂ်ႈၶၢႆႁိူၼ်းလင်ၼႆႉလႃႇ ၼႆၶႃႈၼေႃႈ။ တီႈယူႇမၼ်းၵေႃႈၶႅမ်ႉ ႁိူၼ်းၵေႃႈၶႅမ်ႉ ၸိူင်ႉၼႆၶႃႈၼႃႇ။ တေမီးၼႂ်းပွၵ်ႉ 2 တူင်ႇဝဵင်းတႃႈယၢၼ်း တေၸမ်ၵၼ်တင်းသဵၼ်ႈတၢင်းတႃႈယၢၼ်းၵႂႃႇၼွင်ၽၢၼ်ၼႆၶႃႈၼေႃႈ။ ၵႃႈၶၼ်မၼ်းၵေႃႈၵိုင်ႇ ႁိူၼ်းမၼ်းၵေႃႈႁၢင်ႈလီၼႆၶႃႈ။ ႁိူၼ်းလင်ၼႆႉ ပီႈၼွင်ႉလၢႆလၢႆၵေႃႉ ႁူမ်ႈၵၼ်သေ ၵေႃႇၵၢႆႇဝႆႉ တွၼ်ႈတႃႇပေႃႈမႄႈယူႇၼႆၶႃႈဝႃႈၼေႃႈ။ လီၶွႆတႄႉယဝ်ႉၶႃႈ။ ဝၢႆးသေပေႃႈမႄႈသဵင်ႈၵႂႃႇယဝ်ႉ ဢမ်ႇမီးၽႂ်တူၺ်းထုင်လုမ်းလႃးမၼ်းလႄႈ ၼႃႈၵၢၼ်ၵေႃႈသမ်ႉမီးဝႆႉတီႈၼိုင်ႈ ၸိူင်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ တေၶႂ်ႈၶိုၼ်းမဵတ်းတမ်းၶၢႆၶိုၼ်း ၸိူင်ႉၼႆၶႃႈဢေႃႈ။ ၼႂ်းဝႂ်သိုဝ်ႉၶၢႆၼၼ်ႉ ႁိူၼ်းၼႆႉ တၢင်းၵႂၢင်ႈမၼ်းတႅမ်ႈဝႆႉ 60 80 ၼႆသေတႃႉၵေႃႈ မၼ်းတေလိူဝ်ဝႆႉၶႃႈဢေႃႈၼႃႇ။ ၸဝ်ႈႁိူၼ်းဝႃႈ မၼ်းတေဢမ်ႇၵႃး 60 80 ၼႆၶႃႈ။ တေၵႂၢင်ႈလိူဝ်သေၼႆၶႃႈၼေႃႈ။ ႁဝ်းၶႃႈဢဝ်သၢႆတႃတူၺ်းၵေႃႈ လၢမ်းလႆႈၶႃႈၼႃႇ။ ဝၢင်းမၼ်းၼႆႉ တေပေႃးဝႆႉထႅင်ႈၵႃး သီႇႁႃႈလမ်းၵွၼ်ႇၶႃႈၼေႃႈ။ ႁူဝ်ႉၼႆႉၵေႃႈ ႁဵတ်းဝႆႉၶိုင်ၶမ်ႉလီ ၸိူင်ႉၼႆၶႃႈၼႃႇ။ 2,660 သႅၼ်ၼႆႉ ယင်းမီးပၼ်ၶၼ်သိတ်ႉၶၼ်ယွမ်းမၼ်းထႅင်ႈယူႇၶႃႈဢေႃႈ။ ၼမ်ႉဢုၼ်ႇၼမ်ႉၵတ်းၼႆႉၵေႃႈ မီးဝႆႉဢေႃႈၶႃႈၼႃႇ။ ၸူဝ်ႈမွၵ်ႇၵွၼ်ႇ ၶူဝ်းသၼႃးၶၢႆႁိူၼ်းမႃးၼႆႉ လႆႈၸႂ်ႁိူၼ်းလင်ၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵေႃႇၵၢႆႇဝႆႉႁိူၼ်း ဝၢင်းမၼ်းၵေႃႈၵႂၢင်ႈ ႁိူၼ်းမၼ်းၵေႃႈၵႂၢင်ႈ သဵၼ်ႈတၢင်းမၼ်းၵေႃႈသၢႆယႃႇ ၸိူင်ႉၼႆၶႃႈၼေႃႈ။ သမ်ႉၸမ်တၢင်းလူင်ႁႄ မၼ်းဢမ်ႇမီးၼႂ်းၸွၵ်းၼႆၶႃႈၼႃႇ။ ႁိူၼ်းမၢင်လင်ၼႆႉ မၼ်းႁၢင်ႈလီသေတႃႉၵေႃႈ သဵၼ်ႈတၢင်းမၼ်းၼႆႉ လၢတ်ႈၵႂၢမ်းႁႅင်းၼႃႇၼႆၶႃႈၼႃႇ။ ယဝ်ႉၵေႃႈ ဝၢင်းၵႅပ်ႈၸိူင်ႉၼႆ မွၵ်ႇၵွၼ်ႇပေႃးလႆႈၸႂ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်ၵူၼ်းလႆႈၸႂ်ၽုၵ်ႇမွၵ်ႇၼမ်ၼမ် ၸိူင်ႉၼႆၶႃႈၼႃႇ။ တၢင်းၼိူဝ်မၼ်းၼႆႉၵေႃႈ ႁဝ်းၶႃႈၶႂ်ႈၵေႃႇၵႂႃႇထႅင်ႈထၢပ်ႈၵေႃႈလႆႈ ၼမ်ႉၵေႃႈၶႅမ်ႉၼႆၶႃႈၼေႃႈ။ ပၢင်ႇပၢင်ႇပဵင်းပဵင်း ပေႃးဝႃႈႁဝ်းၶႃႈၶိုၼ်ႈၵႂႃႇတၢင်းၼိူဝ်ၼႆၵေႃႈ မုင်ႈတူၺ်း တၢင်းႁၢင်ႈလီဝဵင်းတၢင်ႉယၢၼ်းၵေႃႈ သႃႇယႃႇလီၼႃႇၶႃႈၼႆၶႃႈၼေႃႈ။ တေမီးပီႈၼွင်ႉလၢႆလၢႆၵေႃႉၵေႃႈ ယွၼ်းတူၺ်းဝီႇတီႇဢူဝ်ႇႁိူၼ်းလင်ၼႆႉယူႇၼႆၶႃႈၼႃႇ။ ႁႂ်ႈထၢႆႇပၼ်ၼိူဝ်ဝိဝ်းပွႆႉၼႆ မွၵ်ႇၵွၼ်ႇထၢႆႇၼႄယူႇၶႃႈၼႃႇ။ ၼႆၶႃႈ ၼႆႉတေပဵၼ်တၢင်းၼိူဝ်ႁိူၼ်းၼႆၶႃႈၼေႃႈ။ ၾႆးမီႇတႃႇပွၵ်ႉၵေႃႈမီးဝႆႉဢႃႈ။ ႁဝ်းၶႃႈသိုဝ်ႉယဝ်ႉၼႆ လူဝ်ႇမႃးၽွမ်ႉတူဝ်ယူႇဝႆႉ ႁဝ်းၶႃႈၶႂ်ႈပိုတ်ႇသႅင်ပိုတ်ႇလၢၼ်ႉၵေႃႈလႆႈၼႆၶႃႈၼေႃႈ။ ႁိမ်းႁွမ်းတူင်ႇဝူင်းၼႆႉၵေႃႈ မီးႁိူၼ်းၵူၼ်းသတ်းတိၵ်းတိၵ်းဝႆႉဢေႃႈၶႃႈ။ ႁိူၼ်းၸိူဝ်းဢၼ်မွၵ်ႇၵွၼ်ႇၶူဝ်းသၼႃးမႃးၼႆႉၼႆႉ ဢၼ်တီႈမွၵ်ႇၵွၼ်ႇလႆႈၸႂ်သေပိူၼ်ႈလႄႈ ဢၼ်တီႈလိူၵ်ႈၼႆႉၵေႃႈ တေပဵၼ်ႁိူၼ်းလင်ၼႆႉယဝ်ႉၼႆၶႃႈ။ သင်ဝႃႈသူၼ်ၸႂ်ၶႂ်ႈမႃးလႄႇတူၺ်းတၢင်းၼွၵ်ႈမၼ်းၼႆၵေႃႈ ၵပ်းသိုပ်ႇမႃးမၢႆၾူင်းၸုမ်းလီမႂ်ႇမွၵ်ႇၵွၼ်ႇၶဝ်လႆႈယူႇၶႃႈၼေႃႈ။